မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၶႃႈ။ မႃးထူပ်းၺႃးၶႃႈ ၼၢင်းလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you are doing amazing. Welcome back to my channel. ဢေႃႈၶႃႈ မိူဝ်ႈၼႆႉၶႃႈ တေမႃးႁဵၼ်းႁူႉၵႂႃႇၸွမ်းၵၼ် လွင်ႈသင်ၼႆၵေႃႈ ႁဝ်းၶႃႈတေၵႂႃႇထတ်းၸွမ်းၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈႁဝ်းသေၵမ်းၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၶွင်ၶႃႈႁဝ်း တေလႆႈႁဵတ်းၶလိပ်ႉမႂ်ႇမႂ်ႇ မႃးပၼ်တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈၶႃႈၼေႃႈ။ ဢေႃႈၶႃႈ encourage, encourage ၵေႃႈ การให้กำลังใจ ၼႆၶႃႈၼေႃႈ။ การให้กำลังใจ มันจะมีเป็นยังไงบ้าง ၵေႃႈ ႁဝ်းၶႃႈၵႂႃႇတူၺ်းၵၼ်ၶႃႈၼေႃႈ။ ၶႃႈၵေႃႈ ႁဵတ်းတူဝ်ယၢင်ႇမႃးဝႆႉပၼ်ယဝ်ႉၶႃႈၼႃႈ။ ဢေႃႈၶႃႈ Do not give up, do not give up ၼႆၵေႃႈ อย่ายอมแพ้ ၼႆၶႃႈၼေႃႈ။ ၵေႃႈ Never give up, never give up ၵေႃႈ อย่ายอมแพ้ မိူၼ်ၵၼ်ၶႃႈၼေႃႈ။ ၵေႃႈ ၵႂၢမ်းတႆးႁဝ်းၵေႃႈ ယႃႇပေယွမ်းသုမ်း ၼႆၶႃႈၼေႃႈ။ ယႃႇပေယွမ်းသုမ်း ဢီႈသင်ငၢႆႈငၢႆႈ ၼႆၼၼ်ႉၶႃႈၼႃႈၼေႃႈ။ Don't give up, don't give up ၼႆၶႃႈၼႃႈ။ ဢေႃႈၶႃႈ อย่ายอมแพ้ မိူၼ်ၵၼ်ၶႃႈ။ Hang in there, hang in there ၵေႃႈ อดทนหน่อยนะ ၼႆၶႃႈၼေႃႈ။ อดทนไว้นะ ၼႆၸိူင်ႉၼႆၼၼ်ႉၶႃႈၼႃႈၼေႃႈ။ Don't stop trying, don't stop trying อย่าหยุดพยายาม ၼႆၶႃႈၼေႃႈ။ ၵေႃႈ ယႃႇပေယွမ်းသုမ်း တီႈတေၶတ်းၸႂ်ၵႂႃႇ ၼႆၶႃႈၼေႃႈ။ Do not surrender, do not surrender ၵေႃႈ อย่ายอมแพ้ ၼႆၶႃႈၼေႃႈ။ တႄႇဝႃႈ ၵႂၢမ်းၶေႃႈၼႆႉၼႆႉ ပိူၼ်ႈၸႂ်ႉၵပ်း မိူၼ်ၸိူင်ႉဝႃႈ ပေႃးဝႃႈ မီးၵၢၼ်တေႃႇသူႈၵၼ်ၼႄႇၼႆ လႄႈၵေႃႈ ပိူၼ်ႈၵႂႃႇၺွပ်းလႆႈႁဝ်း ႁႄႉၵေႃႈ ပိူၼ်ႈတေထၢမ် ပိူၼ်ႈတေၸႂ်ႉႁဝ်း surrender ၼႆၵေႃႈ ၶိုဝ်းပိူၼ်ႈတေႁႂ်ႈႁဝ်းယွမ်းၽႄႈ ၼႆၶႃႈၼေႃႈ။ တႄႇ do not surrender ၵေႃႈ ယႃႇယွမ်းၽႄႈ ထိုင်ဝႃႈတေတၢႆၼႆၵေႃႈ တိုၼ်းတေဢမ်ႇယွမ်းၽႄႈ တိုၼ်းတေဢမ်ႇယွမ်းသုမ်း ၼႆၼၼ်ႉၶႃႈၼႃႈ။ Never quit, never quit ၵေႃႈ ဢၼ်ၼႆႉၵေႃႈ ไม่เคยเลิก ၼႆၶႃႈ။ ၵူၺ်းၼႃႇၵေႃႈ ၶႂၢမ်းမၢႆၶွင်မၼ်းတႄႉၵေႃႈ อย่ายอมแพ้ ၼႆမိူၼ်ၵၼ်ၶႃႈ။ ၵေႃႈၶိုဝ်း สู้ต่อไป ၼႆၶႃႈၼေႃႈ။ Stay strong, stay strong ၵေႃႈ เข้มแข็งไว้นะ ၼႆၼၼ်ႉၶႃႈၼေႃႈ။ เข้มแข็งไว้นะ stay strong. Be strong, be strong ၵေႃႈၶိုဝ်း เข้มแข็ง ၸႂ်ၵႅၼ်ႇၶႅင်ဝႆႉၼႃႈ ၼႆၶႃႈၼေႃႈ။ ဝႆႉၸႂ်ၵႅၼ်ႇၶႅင်ဝႆႉၶႃႈၼႃႈ ၼႆ။ Be brave, be brave ၼႆၶႃႈၼေႃႈ။ ၵေႃႈ กล้าหาญไว้นะ ၼႆၶိုဝ်း แปลว่าคนกล้าหาญ ၶႃႈၼေႃႈ။ She's so brave ၵေႃႈၶိုဝ်း ผู้หญิงคนนั้นเขากล้าหาญมากเลย ၼႆၼၼ်ႉၶႃႈၼေႃႈ။ ၵေႃႈ မိူၼ်ၸိူင်ႉၼင်ႇဝႃႈ ဢၼ်ၼႆႉပဵၼ် คล้ายๆ ဝႃႈ ႁႂ်ႈႁဝ်း เข้มแข็ง ႁႂ်ႈႁဝ်း กล้าหาญ ၵေႃႈ ႁႂ်ႈႁဝ်း แข็งแรง ဝႆႉ ၼႆၼၼ်ႉၶႃႈၼေႃႈ။ Take care of yourself, take care of yourself ၵေႃႈၶိုဝ်း ดูแลตัวเองนะ ၼႆၶႃႈၼေႃႈ။ Take good care of yourself, take good care of yourself ดูแลตัวเองดีๆ นะ ၼႆၶႃႈၼေႃႈ။ ၵေႃႈ ၼႆႉၵေႃႈ မိူၼ်ၸိူင်ႉဝႃႈ ႁဝ်းၵေႃႈ လၢတ်ႈၼႄပိူၼ်ႈဝႃႈ take care of yourself, take good care of yourself ၵေႃႈ ดูแลตัวเองนะ ดูแลตัวเองดีๆ นะ ၼႆၶႃႈၼေႃႈ။ ၵေႃႈ မၼ်းၵေႃႈပဵၼ်ၵႂၢမ်းတီႈသင်ႇလၢတ်ႈႁႂ်ႈပိူၼ်ႈ မၼ်းၵေႃႈပဵၼ်ၵႂၢမ်းဝၢၼ်ဝၢၼ်ၶႃႈၼေႃႈ။ ၵေႃႈ ၵူၼ်းၵူႈၵေႃႉႁဝ်းၵေႃႈ ၼႃႈတေႁူႉဝႃႈ ႁဝ်းတေလႆႈလၢတ်ႈၵၼ်ယူႇယဝ်ႉ ၼႆၶႃႈၼႃႈ။ ဢေႃႈၶႃႈ တႄႇဝႃႈ ၵမ်ႈၼမ်တႄႉၶႃႈ ဝူၼ်ႉဝႃႈတႄႉ ၵႂၢမ်းတႆးႁဝ်းၶႃႈ တေဢမ်ႇပေႃးမီးၶႃႈၼႃႈ။ ပီႈၼွင်ႉတႆးႁဝ်း ဢမ်ႇပေႃးႁၼ်လၢတ်ႈၵၼ်ၶႃႈ။ မိူၼ်ၸိူင်ႉဝႃႈ လုမ်းလႃးတူဝ်လီလီၼႃႈ ၶႃႈလႆႈလၢတ်ႈယူႇ ၶႃႈၵေႃႈဢမ်ႇႁူႉၶႃႈ။ ဢေႃႈၶႃႈ ၸွင်ႇယၢပ်ႇၶႃႈႁိုဝ်။ ၶႃႈဝူၼ်ႉဝႃႈ တေဢမ်ႇယၢပ်ႇၶႃႈ။ ၵေႃႈ သင်ၸိူဝ်ႉဝႃႈ ၶႃႈႁဝ်းလၢတ်ႈၽိတ်းလၢတ်ႈပိူင်ႈၵႂႃႇၼႆၵေႃႈ သင်ၸိူဝ်ႉဝႃႈ မၼ်းမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ If there is any problem or something, I make any mistake, please forgive me. Okay? I hope you have enjoyed this video and thank you for all your support. I'm so glad for all your support, your subscribe, and your whatever that you give me. It's encourage me. I'm so happy with that. And hope to see you again soon. ပၢႆႉပၢႆး ယႃႇလိုမ်းၵႂႃႇၵွၼ်ႇၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။